ဢူဝ်ႈ ဢေႃႈ လုၵ်ႉမႃးၵေႃႈ ယႂ်ႇမႃး ႁွင်ႉႁႃပေႃႈ ဢဝ်ဝႃႈ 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 တင်းဝၼ်းတင်းဝၼ်းၵူၺ်း။ ၼႃႇ ယႃႇၽိုၵ်းလဵင်ႉၼူမ်းမၼ်းလႃႇ။ ဢူဝ်ႈ ၼူမ်းၵေႃႈ မၼ်းႁိုဝ်ၵၼ်ၼိုင်ႈၸူဝ်ႈ။ ဢၼ်ဝႃႈ ပေႃႈမၼ်းၵေႃႈၼူမ်း လုၵ်ႈမၼ်းၵေႃႈၼူမ်း ၼူမ်းပဵၼ်ၼိုင်ႈၸူဝ်ႈ။ ႁဝ်း တႃႇဝႃႈ ႁဝ်းၼႆႉ ၵႂႃႇပွႆးၵထိၼ်ႇ သၵၢင်ႈၵထိၼ်ႇ တီႈလွႆၵွင်းမူးလႄႈ သုတ်းလုၵ်ႉလႂ်မႃးၼႆႉ ယူႇဝႃႈ သူၼႆႉၵႆႁိုဝ်ၼၼ်ႉလႄႈ။ ႁဝ်းတေလၢတ်ႈသူဢႃႈ သူ ႁဝ်းၵေႃႈမႄႈလွႆ ႁဝ်းၸၢင်ႈၵႂႃႇလႂ်လႃႇသူဢႃႈ။ သူဝူၼ်ႉၵူၺ်းလႃႇ မိူဝ်ႈႁဝ်း မိူဝ်ႈသူႁၵ်ႉႁဝ်းတႄႉလႃႇ သူ ႁဝ်းႁၵ်ႉသူ ႁဝ်းႁၵ်ႉသူၼႃႇ။ ႁၵ်ႉတႄႉလူး သူႁၵ်ႉႁဝ်းမႃးယဝ်ႉ ဢဝ်ႁႄႉ ဢဝ်ႁႄႉ ႁဝ်းဢမ်ႇလႆႈၵိၼ်ၼၼ်ႉၼႃႇ သူၵေႃႈ။ ပၼ်ၵိၼ်ၼူမ်း မိူဝ်ႈၶဝ်ႈမႃးၵေႃႈ ႁဝ်းဢမ်ႇသိုဝ်ႉ မၢၵ်ႇလွင်ႈၵွင်ႈ မၢၵ်ႇလွင်ႈၵွင်ႈ လွင်ႈမိူဝ်းပၼ်သူလႃႇ။ မၢၵ်ႇလွင်ႈၵွင်ႈၼႃႇ ႁဝ်း သူသိုဝ်ႉမႃးပၼ်ႁဝ်း ႁဝ်းပဵၼ်ၽၢၵ်ႇ ပဵၼ်ၽၢၵ်ႇၼႆ သူၵေႃႈ။ ၼေႃႈ ႁဝ်းၵေႃႈ လိူၵ်ႈသိုဝ်ႉဢၼ်ၶႅမ်ႉၼႆႉ မိူဝ်းပၼ်သူဝႆႉၼၼ်ႉ ႁဝ်းႁဵတ်းၼႆ ႁဵတ်းၼႆၼႃႇ။ ႁဝ်းတေဝႃႈႁင်းသူ ပေႃးဝႃႈသူၵေႃႈတေလႆႈသိုဝ်ႉမႃးပၼ်မႄႈလုၵ်ႈၼႆႉ မၼ်းၵိၼ်ႁၢင်ႈလႆႈ ၸႂ်ႈၵႃႈၼႆႉၼေႃႈ ၸႂ်ႈပီႈၵႃႈၼႃႇ။ ဢၼ်ပဵၼ် ဢဝ်သူၵႂႃႇသမ်ႉၵေႃႈၼႆႉၼေႃႈ။ မုင်ႈၵိုတ်းၵုတ်း ဢၼ်ၼႆႉမွၵ်ႇၼႆႉၼႃႇ။ ၼွင်ႉၵႃႈ ဢဝ်မႃးၼႃႇ။ မုင်ႈၵိုတ်းၵုတ်း ဢူၺ်း ယုမ်ႉယုမ်ႉၼႆႉ မၼ်းမီးမွၵ်ႇၼႆႉ။ ဢူၺ်း ယုမ်ႉယုမ်ႉၼႆႉ ၵမ်းၸိုင် ၵမ်းႁဝ်းၵႂႃႇတူၺ်းၼႂ်းပွႆးၼႃႇ မီးၽႂ် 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 ၵၼ်ႁဝ်းၼႃႇ သူၼႃႇ။ သူၵႂႃႇၸွမ်းႁဝ်းၼႃႇ။ ၶဝ်ႈၵႂႃႇ ၸဝ်ႈယိင်းၼႃႇ။ သူၼႆႉၵေႃႈ ႁၵ်ႉၵႂႃႇၵေႃႈ ႁၵ်ႉလီဢွၵ်ႇမႃး ဢဝ်ဝႃႈ ဢဝ်ဝႃႈၼႆလႃႇ။ ႁဝ်းဝႃႈ သူၼႆႉ ၵွင်ႈႁဝ်းၼႆႉၵေႃႈ ပဵၼ်ႁၢင်ႈလွင်ႈ ၵႂႃႇတီႈၸွမ်း ၵႂႃႇ တီႈဝႃႈ ႁဝ်းလႆႈယွၼ်းသူးပၢတ်ႉသူလႄႈၼႃႇ ၼႃႇ။ ပေႃးၼၼ်ၵေႃႈ ၵႂႃႇလႄႈသူ လႄႈၵႂႃႇလႄႈမႃး တၢင်းၵႂႃႇတၢင်းမႃး ႁႂ်ႈမိူဝ်ႈၵၼ်ၼႃႇ သူၼႃႇ။ သူၵႂႃႇယႂ်ႇၼႆႉ ၶဝ်ႈမုၼ်းႁဝ်းၽၢၵ်ႇလူင်ၼႃႇ။ လိူင်ႈယႂ်ႇ ယဵၼ်းလူင်ၼႆႉ လုၵ်ႈႁၵ်ႉၵေႃႈ ၵေႃႈယႂ်ႇမႃး ၵူႈဝၼ်း ၵူႈဝၼ်းၼႆႉၼႃႇ။ ယႂ်ႇ ယႂ်ႇ ပေႃးသူႁိုဝ် မုၼ်းၶိုၼ်းၵေႃႈ ယႂ်ႇၵႂႃႇၼၼ်ႉၼႃႇ။ ယူႇဝႃႈ ယႂ်ႇဝႃႈၼၼ်ႉ ၵူၼ်းလႆႈယိၼ်းႁဝ်း မီးဢၢႆဝႆႉဢိူဝ်ႈ။ ဢၼ်ပိူၼ်ႈဝႃႈၼႃႇ သူႁဵတ်းပဵၼ်တႄႉၼေႃႈ ႁဵတ်းတႄႉပဵၼ်လွၼ်ႉၼေႃႈ မၼ်းဢၢႆပိူၼ်ႈ။ ၶဝ်ႈၸႂ်ၵႂႃႇၼႃႇ။ ႁႂ်ႈသိုဝ်ႉမႃး ဢူၼ်ယုမ်ႉယုမ်ႉ ဢူၼ်ယုမ်ႉယုမ်ႉ မွႆၶုပ်ႉယုပ်ႉ မွႆၶုပ်ႉယုပ်ႉ။ ဢူၼ်ယုမ်ႉယုမ်ႉ မွႆၶုပ်ႉယုပ်ႉ ႁႂ်ႈၶုပ်ႉယုပ်ႉ။ ႁႂ်ႈၶုပ်ႉယုပ်ႉ။ ၶဝ်ၵိူတ်ႇပီၼႆႉ ႁဝ်းၵေႃႈႁူႉဝႃႈၼၼ်ႉၼေႃႈ။ ၵူၺ်းၵႃႈ ႁိူၼ်းႁၢင်ႈၼႆႉၼႃႇ။ ၼႆႉႁဝ်းမၢၵ်ႇမႃးတူၺ်းၼႃႇ။ ယႃႇလိုမ်းၼႃႇ။ ႁဝ်းႁၵ်ႉသူၼႃႇ တူၺ်းၼႃႇ။ ယႃႇလိုမ်းၼႃႇ ဢူၼ်ယုမ်ႉယုမ်ႉ မႃးတူၺ်းၼႃႇ။ လိုမ်း လိုမ်း လိုမ်း။ ဝၼ်းၼႆႉ ႁဝ်းႁႂ်ႈမိူဝ်းပႂ်ႉတူၺ်းၼႃႇ။ မိူဝ်းၼႃႇ မိူဝ်းၼႃႇ။ ႁဝ်းတေၵႂႃႇပွႆးၶွင်ၵၼ်ၼႆႉၼႃႇ။ ယႃႇလိုမ်း။ ၶႂ်ႈမၼ်းပဵၼ်ၼႃႇ ပီႈတႆးၶဝ်သူင်ႇၼင်ႇၼၼ်ႉ။ လွင်ႈတူၺ်းၼႂ်းထႅင်ႈၵွၼ်ႇၼေႃႈ။ လႆႈၵေႃႈ လႆႈၵေႃႈ မႄႈႁွင်ႈသွၼ်ၶႃႈ။ ဢၼ်ၼႆႉ ယုမ်ႇမႂ်ႇထုၵ်ႇယုၵ်ႉၼႆႉဢႃႈ။ ဢဝ်ၵူၼ်းၼၼ်ႉ တႄႉဝႃႈ ၵူၼ်းငၢၼ်းၼႃႇၼႃႇ မီးၵူၼ်းၼႃႇၼေႃႈ။ ဢွၼ်ႇၶၢဝ်ၶၢဝ်။ လွႆၵွင်းမူး မႄႈႁွင်ႈသွၼ်ၶႃႈ ပဵၼ်ပွႆးၵၼ် သွင်ၵၢၼ်ၼႆႉၶႃႈ ပွႆးသွင်ၵၢၼ် ပွႆးသွင် ပွႆးသွင်ၵၢၼ်ၵထိၼ်ႇၼႆႉၶႃႈဝႃႈ။ ပီႈလွၵ်ႇယၢၵ်ႈတူၺ်း တီႈၼႂ်းၵႄႈပွႆးၵႄႈလၢင်း ၵႂႃႇယၢမ်းႁႂ်ႈၸိုဝ်ႈႁႂ်ႈၸဵဝ်းလႆႈထူပ်း တေႃႇႁၼ်ယၢမ်းလူၺ်ႈႁၼ်ၼႃႇ။ ဢေႃႈ ၼႆႉ ၼွင်ႉယိင်းၼႃႇ ၼွင်ႉ လုၵ်ႉတၢင်းလႂ်မႃးလႃႇပီႈ။ ၼၼ်ႉၼႆႉလႄႈ တီႈၵေႃႈ ယူႇၸိုင်ႈတိူင်းမိူင်း မႄႈႁွင်ႈသွၼ် ၼႂ်းမိူင်းသၢမ်မွၵ်ႇလူင်ၼႆႉလႄႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ သြႃႇၸဝ်ႈႁဝ်း ၸဝ်ႈႁဝ်းၶဝ်ၼႆႉ လႆႈႁဵၼ်းပၢင်ပွႆးၵထိၼ်ႇၼႆႉၼေႃႈ တီႈလွႆထၢတ်ႈလူင်ၵွင်းမူးႁဝ်းၼႆႉ တီႈၵေႃႈလႆႈမႃးၼႆႉ မႃးလႆႈႁူပ်ႉၺႃးၼွင်ႉၼႆႉ တီႈၶႂ်ႈထၢမ်တွၼ်ႈတႄႉၼွင်ႉဝႃႈ ၼွင်ႉမႃးၵူၼ်းလဵဝ်ဝႃႈ ၼႆၼႆႉ။ မႃး မႃးတႄႉ မႃးလၢႆၵေႃႉလၢႆၵူၼ်းၶႃႈ တီႈတႄႉ ပီႈဢၢႆႈၼႆႉ မႃးတႄႉ မႃးၵၼ်ၼမ်ၶႃႈၼႆႉ ထိုင်မႃးထႅဝ်ပီႈၼႆႉ ၵဵပ်းဝႆႉၵႄႈလၢၼ်ႉၼႆႉ သမ်ႉမႃးမီးဢဝ်ၼွင်ႉၵေႃႉလဵဝ်။ ที่วัดกงมู แม่ฮ่องสอนค่ะ ဝၼ်းၼၼ်ႉၼႃႇ ၼွင်ႉယိင်းၵၼ်ၼႆႉ ပီႈၵေႃႈ ၵွပ်ႈပိူဝ်ႈဝႃႈ မႃးၵေႃႉလဵဝ်ၵူၺ်းၵူၺ်းယဝ်ႉလႄႈ တူၺ်းလူ ၼႂ်းပၢင်ပွႆးလူင်ၼႆႉ ၵူၼ်းၵေႃႈၵိုတ်းၼႆႉ ငိုၼ်းၵေႃႈၶွၼ်ႈသေလႄႈ ပီႈသမ်ႉလႆႈၵႂႃႇ ၵေႃႉလဵဝ် ပႆၵေႃႉလဵဝ် ၸိူင်ႉၼႆလႄႈ လႆႈမႃးႁူပ်ႉမႃးၺႃးၼွင်ႉ ၸိူင်ႉၼႆလႄႈ တီႈၶႂ်ႈမီးၵႂၢမ်းဢွၼ်ႇ ၶေႃႈၼိုင်ႈသွင်ၵမ်းၼႆ တွင်ႈထၢမ်ၼွင်ႉဢူၺ်း ၼွင်ႉဢူၺ်းၼႃႇ။ ၵူၼ်းၵေႃႈၵိုၼ်း ၶႅၵ်ႇၵေႃႈၶွၼ်ႈ မိူၼ်ၼႆၼႆႉ ပီႈၵေႃႈၶႂ်ႈၼွၼ်းယဝ်ႉ။ ဢၼ်ၼႆႉ ၼွင်ႉဢူၺ်းၼႆႉ ပေႃးဝႃႈလွင်ႈလုၵ်ႈလၢင်းၼၢင်းၼႆႉ မၼ်းလႆႈဝႆႉၵႆၵႆလႃႈ သူမီးဝႆႉၵႆၵႆလႃႈလႄႈ ပေႃးဝႃႈမီးၼႆၵေႃႈ ပီႈပႃးမႃး ၼွင်ႉ ပီႈၵေႃႉလဵဝ်ဝႆႉလႆႈၼႆၼႃႇ ၼွင်ႉဢူၺ်းၼႃႇ။ ယုမ်ႇလႆႈၶႃႈ။ ယုမ်ႇလႆႈ ၼွင်ႉဢူၺ်းၼႃႇ။ ယုမ်ႇလႆႈ ယုမ်ႇလႆႈၼႆ ၼွင်ႉပႂ်ႉထွမ်ႇလႆႈၼႃႇ ၼွင်ႉဢူၺ်းၼႃႇ။ ဢေႃႈၶႃႈ။ သႃႇထႃႇ သႃႇထႃႇ သူဢႅတ်ႇၵႂၢၼ်ႇလဝ်ႈ မႃးသဝ်းႁဵၼ်းၸၢႆးလူႉယမ် တေႃႈလဵဝ်ၼႆႉ ႁဝ်းတေလႆႈလၢတ်ႈၵႂၢမ်းဢမႅင်ႇ ဢေႃႈ လွင်ႈတၢင်းႁၵ်ႉၵႅင်ႈလႅင် ၸွမ်းလွင်ႈမူၼ်ႈၼႃႇ။ ၵႂႃႇႁဵတ်းလုၵ်ႈၶႃႈႁႃႉ။ ၼႆႉ ဢၢႆႈၼွင်ႉၼႆႉ ၵႂႃႇၸွမ်းမႂ်းလူး ၼႆႉ လုၵ်ႈႁႃႉ ပေႃးၵေႃႉယႂ်ႇတၢၼ်ႇၼႆႉ သူပႆႇမိူဝ်းလႃႇ ၼႆလူး ၵမ်းၼႆႉ။ ႁဝ်းလႆႈမႃးႁူပ်ႉၺႃး တီႈၼႂ်းၵႄႈပွႆးၵႄႈလမ်း ပိူဝ်ႈယၢမ်းတေႃႈလဵဝ်ၼႆႉ ယွၼ်းတွင်းထၢမ်ၼိုင်ႈ ဢိတ်းၼိုင်ႈဝၼ်း မႆႈၵွၼ်ႇ ယႃႇပၼ်တူၺ်းယႃႇၸႂ်။ ဢၼ်ၼႆႉ ၵေႃႈဝႃႈ မၼ်းမီးဝႃႈ တၢင်းပဵၼ်ၼီႈသိၼ်ၼႆႉၼၼ်ႉ ပႆႇၵိၼ်ႁွႆလုၵ်ႈယုၵ်ႉၼႆႉ ပႆႇမႃးလၢႆပီယဝ်ႉ လုၵ်ႈၵေႃႈယႃႇလႆႈၵိၼ်ႁွႆၼႃႇ။ မိူဝ်ႈပီႈတဵၼ်း ၸူင်သမႃႇၼမ်ၼႃႇ ပုၼ်ႈၼႃႇ တႃႇပီႈလႆႈမႃးႁူပ်ႉၺႃးၼေႃႈၼႃႇပီႈ ၽေးဝႃႈသဝ်းတီႈၵႅင်ႈ မႆႈတူင်ႇႁွတ်ႈယဝ်ႉမႃး။ ၽႃႈၵႃႈၼႃႇလမ်မႃး ၼွင်ႉၶမ်းပီႈၼေႃႈ ဢၼ်တွၼ်ႈႁဝ်းတႄႉ သဝ်းတီႈတိူင်းၽူႈမိူင်းၼႆႉ ပီႈႁဝ်းၵေႃႈ လွင်ႈပႆႇမွင်းယူႇတႃႇသေႇ တၢင်းႁၵ်ႉၶဝ်ၼႆႉ ပဵၼ်ဝၢင်းမႃးတႄႉ မီးဝႆႉပၼ်ထၢင်ႇၵေႃႈ ၼမ် မၼ်းမီးမႅၵ်ႉၼႆဝႃႈ မီးမႅၵ်ႉၼႆဝႃႈ ပီႈပုၼ်ႇယွင်ႇၸႂ်လႆႈ ပီႈပုၼ်ႇယွင်ႇၸႂ်လႆႈ။ သင်ဢၢႆႈဝၼ်းၵေႃႈ ပဵၼ်ဝၼ်း ပေႃးဝႃႈသူႁၵ်ႉသေတၢင်းႁဝ်းၼႃႇ လဝ်ႈႁွမ်လဵင်ႉယၢင်း ၶၢဝ်းဢၼ်လွင်ႈဝႃႈ တီႈတဵင်းထုင်ႉမိူင်းၼႆႉ ပီႈၸွမ်ပျေႃႇ တၢင်းၵေႇၸေႃးၸႂ်ၼေႃႈ။ မႄႈႁွင်ႈသွၼ်ၶႃႈ လွႆၵွင်းမူးၶႃႈ လွႆၵွင်းမူး မႄႈႁွင်ႈသွၼ်ၶႃႈ။ ၼွင်ႉပီႈ ပဵၼ်ဢွၵ်ႇ တီႈႁိူၼ်းပီႈၼၼ်ႉၼႃႇ ယိၼ်းယၢင်ႈၸွမ်းမႃးၽႂ်လႃႇ ယၢမ်းတေႃႈလဵဝ်ၼႆႉ ႁဝ်းပီႈယွၼ်း လႆႈထၢမ်တွင်းတူၺ်း ၼွင်ႉဢိူၺ်း ပီႈၶိုၼ်း တွပ်ႇသေၵမ်းၼႃႇ ပီႈသေၵမ်း။ ၼႂ်းၵေႃႉလဵဝ်ၵူၺ်းၶႃႈၼႃႇ ပီႈၼႆႉ ၶဝ်ၵေႃႈဝႃႈ ယုတ်ႈၵေႃႉလဵဝ် ယုတ်ႈၵေႃႉလဵဝ်သေ ၼႆႉ မႃးပွႆးၵေႃႈ မႃးၵေႃႉလဵဝ် ၵေႃႈလႆႈမႃးထူပ်းမႃးၺႃး ပီႈဢေႃႈၶႃႈၼႆႉၶႃႈ။ ထၢမ်မႃးၼွင်ႉဢိူၺ်း ပီႈဢၼ်တွၼ်ႈႁဝ်းတႄႉ ၸွမ်းဝႃႈၸွမ်း ထၢမ်မႃးၼွင်ႉဢိူၺ်း ပီႈဢၼ်တွၼ်ႈႁဝ်းတႄႉ ၸွမ်းဝႃႈၸွမ်းယဝ်ႉ မႃးလႆႈႁၼ်ႁူပ်ႉၺႃး ၼႃႈဝၢၼ်ႈၼႃႈပၢင် မႂ်ႇသုင်ၶႃႈ တေႃႈလႅၼ် သင်ၸိူဝ်ႉသူႁၵ်ႉႁဝ်းတႄႉ ၸိုင်ႁႂ်ႈပေႃးလႆႈ တိူဝ်းႁူမ်ႈမႃးတင်းၽႃႈၽူင်ႇၽႅၼ် ၵိုင်ႇႁူမ်ႈတၢင်းသူၼႆႉ ၼႆႉၼေႃႈ။ ၸွင်ႇတေပႄႉသႂ်ႇတၢင်းဢၼ်ၼႆႉ ယူႇတီႈလုၵ်ႈမေး တီႈဢၼ်တႆးမႃး ၸိူဝ်းၶဝ်မူၼ်းလၢၼ်ၼႆႉ ႁႂ်ႈပွၵ်ႈမိူဝ်းၶိုၼ်းႁိူၼ်းဝႆးဝႆး ဢမ်ႇႁူႉၶႃႈၼႆႉ ၵိၼ်မႃးႁွင်ႉၵႂၢမ်း ယွတ်ႈၼွင်ႉၸိူဝ်းၼႆႉ ၸွင်ႇတေႁၵ်ႉတႄႉၶႃႈၼႃႇ။ ပဵၼ်ပွႆးသင်ႇၵၢၼ်းၵထိၼ်ႇၶႃႈ။ ပွႆးတၢင်းႁိူၼ်းတၢင်းလင် တၢင်းႁိူၼ်းတၢင်းယေး လုၵ်ႈမေးႁိုဝ်မီးလႃးလႃးၼႃႇ ပီႈၸဝ်ႈၶဝ်မႃးၼႂ်းပွႆး ယုမ်ႇလွႆ ဢၼ်ႁႂ်ႈပေႃးလႆႈမီးသတ်ႉၸႃႇပဵၼ် ၵူႈၵေႃႉဢိူင်ႇၶၢင်ႈသၢင်ႇ ပေႃးဝႃႈသူႁၵ်ႉႁဝ်းၵေႃႈ ယင်းယႃႇပၼ်ႁႂ်ႈႁဝ်းမွင်မႃး။ ပႅတ်ႇပႆပႅတ်ႇမႃး။ ယိၼ်းၸူမ်းယဝ်ႉၶႃႈ။ ထမ်ႇမႃႇၼွင်ႉဢိူၺ်းပီႈ ၶွင်ပိူဝ်ႈႁဝ်းႁၵ်ႉၼႆလႄႈ ႁဝ်းလၢတ်ႈ ၶွင်ပိူဝ်ႈႁဝ်းမၢတ်ႈသူၼႆႉ ပီႈလႆႈမိူဝ်းႁူမ်ႈပွင် ႁွင်ႈႁိူၼ်းႁွင်ႈယေး လဵၵ်ႉဢေႇၼွင်ႉဢိူၺ်းပီႈ ႁဝ်းမွၵ်ႇၼႄၼၢင်းပီႈလႄႈၼႃႇ။ လဵၼ်ႈလႆႈတႄႉ ၸိူဝ်းႁႂ်ႈသူလႄႈၼွင်ႉ ပီႈႁဝ်းၼႆႉ မိူဝ်းၵႂႃႇၼႃႈ သေလႄႈၼွၼ်းၼႃႈၶႃႈ။ ဢၼ်ၼႆႉၶႃႈ လၢတ်ႈဝႆႉပဵၼ်မႄႈၼၢင်းမၢၼ်ႇၼေႃႈ။ ၼႃႈၼႃႈ လွင်ႈဢိူဝ်ႈ တီႈဢၼ်တွၼ်ႈဢႃႇသႆႇ တီႈႁဝ်းတႄႉ ႁၢမ်ႈလွတ်ႈၽွၼ်းၼႃႈ ၼႃႈပီႈၼႃႈ လွတ်ႈၽွၼ်းၼႃႈ မႆႉပွၼ်ႇ ၵေႃႈလႆႈသမ်ႉမီး သဵင်ႈမီးမႃး ပုၼ်ႈတႃႇႁဝ်း တေႁၢမ်ႈလွတ်ႈၽွၼ်း မႆႉပွၼ်ႇ မီးသဵင်ႈမီးၼမ် ၶႃႈမႃးလွင်ႈဢိူဝ်ႈ တီႈၶမ်ႈၶိုၼ်းၼႆႉ တၢင်းတီႈ ယွၼ်း ဢေႃႈၶႃႈ သႃႇထု ၵေႃႈမိူၼ်ၵၼ်ၶႃႈ တီႈဝႃႈ လႆႈဢေႃႈ လႆႈဢေႃႈ ၵူၼ်းထႆး ဢမ်ႇႁၢင်ႈလီၶႃႈ မႂ်ႇသုင်မိူၼ်ၵၼ်ၶႃႈ လီလႆႈၶႃႈ။ မႄႈႁွင်ႈသွၼ် ဢေႃႈ ပဵၼ်ဝတ်ႉလွႆၵွင်းမူးၼႆႉၶႃႈ ဢေႃႈ ပဵၼ်ပွႆးၵထိၼ်ႇ ပဵၼ်ပွႆးၵထိၼ်ႇၼႆႉၶႃႈၼေႃႈ။ ၵေႃႈလႆႈၵေႃႈ ၼွင်ႉမႃးၸွမ်း ၵေႃႈႁၵ်ႉၼွင်ႉယဝ်ႉ ၼွင်ႉဢဝ်ဝႆႉ ဝႆႉတၢင်းပုၼ်ႉႁႃႉၼွင်ႉယဝ်ႉ ၼွင်ႉၵေႃႈတတ်း သိုပ်ႇ 10 ပီ 10 ပီၵႂႃႇယဝ်ႉၶႃႈ။ မႃးၶႃႈ မႃးၶႃႈ ၶႂ်ႈတွၼ်ႈငိုၼ်းသူၵေႃႈ မႃးတၢင်းၼႆႈၶႃႈ ယိၼ်းလီတွၼ်ႈႁပ်ႉၶႃႈ။ ၵေႃႈပလႃႇပဵၼ်လူၵ်ႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉတႆးလႃႈသဵဝ်ႈၶဝ်ၶႃႈ ယိၼ်းၸူမ်းၵေႃႈ ယိၼ်းၸူမ်းၼမ်ၼမ်ၶႃႈ။ တီႈၼႆႈ ႁဝ်းယူႇမိူင်းသၢမ်မွၵ်ႇၼႆႉ ၼွင်ႉယိင်းၼႆႉ ႁဝ်းမုင်ႈမွင်း ၶွပ်ႈၸႂ်ၶႃႈ တီႈၶဝ်ႈမႃးတူၺ်းၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈၸႂ်ပၼ်ဢဵၼ်ပၼ်ႁႅင်းၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ တီႈၶဝ်ႈမႃးတူၺ်းၶႃႈ။ ၶႂ်ႈၼွၼ်းယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉၶႃႈ။ ၵေႃႈပိူဝ်ႈဝႃႈ ဢၼ်ၼႆႉ တဵင်ႈၶိုၼ်းဢေႃႈ လိူၵ်ႈတဵင်ႈၶိုၼ်းဢေႃႈ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ပီႈၼွင်ႉတႆးႁဝ်းၶဝ် ၵူႈၵေႃႉတီႈၶဝ်ႈမႃးတူၺ်းၶႃႈၼေႃႈ။ မႂ်ႇသုင်တီႈပၼ်ဢဵၼ်ပၼ်ႁႅင်းႁဝ်းၶႃႈ ပီႈၼွင်ႉၸၢဝ်းသဵင်ႈတႆးၼႆႉၶႃႈၼေႃႈ။ မႂ်ႇသုင်ယႂ်ႇယႂ်ႇၼမ်ၼမ်ၶႃႈ။ ပီႈတၢင်းၵႂႃႇလူၺ်ႈ ၼွင်ႉၼႆႉၵၼ်ၼႃႇ။ ပီႈၵေႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၼွင်ႉၸဝ်ႈလႄႈ ၵေႃႈသၼုၵ်ႉၼႃႇၶႃႈ။ မၼ်းပဵၼ်လၢႆယၢင်ႇဢလႆႈၼႆႉ တုၵ်ႉၶႃႈ ၶွပ်ႈၶုၼ်းၼႃႇၶႃႈ ၼွင်ႉၼႆႉၼႃႇ။ ၶမ်ႈၼႆႉပဵၼ်ၶမ်ႈၶိုၼ်းလႅၵ်ႈဢေႃႈ ပဵၼ်ၶမ်ႈၶိုၼ်းထီႉၼိုင်ႈၼႆႉၶႃႈၼေႃႈ မီးသီႇၶမ်ႈၶႃႈ မီးသီႇၶမ်ႈၶႃႈ။ ပေႃးဝႃႈၼႆၼႆႉ တီႈဢဝ်မႃးယဝ်ႉဝႆႉ ၼွင်ႉၼႆႉ ၼွင်ႉၵေႃႈႁၼ်ဢဝ်ဝႆႉတီႈ လႆႈၵၢၼ်လူႇၵၢၼ်တၢၼ်း မူးလူင်ယဝ်ႉၼႆႉ ပီႈၼွင်ႉၼႆႉၵေႃႈ မိူဝ်းၼၼ်ႉၼႃႇၼေႃႈ ၼွင်ႉယိင်းဢိူၺ်း။ ဢေႃႈ ပီႈၼွင်ႉသႅၼ်ဝီႁွင်ႇၶႃႈ ပီႈၼွင်ႉသႅၼ်ဝီႁွင်ႇၶႃႈ ၼွင်ႉသမီးလူင်ႁဝ်းၶႃႈ ၼွင်ႉၼုမ်ႇၶိၼ် ၼႆၶႃႈၼေႃႈ ယူႇတၢင်းသႅၼ်ဝီႁွင်ႇၶႃႈ။ ၸိုဝ်ႈႁွင်ႉ ၼွင်ႉသမီးလူင်ႁဝ်းၶႃႈ မေႃၵႂၢမ်းႁဝ်းၶႃႈ ၸိုဝ်ႈ ၼွင်ႉၼုမ်ႇၶိၼ် ၼႆၶႃႈၼေႃႈ။ မေႃၵႂၢမ်းၵူၼ်းၸၢႆးႁဝ်းၶႃႈ ၸိုဝ်ႈပီႈၸၢႆးတၼ်းလူ ၼႆၶႃႈၼေႃႈ။ ၸဝ်ႈယႃႇ ၸဝ်ႈယႃႇ ၼွင်ႉယိင်းဢိူၺ်း။ ပီႈယွၵ်ႇယႅၼ်ၼွင်ႉ ၼွင်ႉယိင်းဢိူၺ်းၼႆႉ ပေႃးဝႃႈၼွင်ႉပဵၼ်ၸႂ်ၼႆ ၶမ်ႈၶိုၼ်းၼႆႉၼႆ ပီႈၼႆႉႁွင်ႉၼွင်ႉမိူဝ်းၸွမ်းၵမ်းလဵဝ်။ ပဵၼ်ပွႆးသင်ႇၵၢၼ်းၵထိၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ ယူႇမိူင်းတႆးၵေႃႈလီၶႃႈၼေႃႈ ယူႇတၢင်းသႅၼ်ဝီႁွင်ႇၵေႃႈလီ ယူႇတီႈၵူႈတီႈၵူႈတၢင်းၵူႈမိူင်းမိူင်းၶႃႈၼေႃႈ ဢမ်ႇဝႃႈတၢင်းၸဵင်းမႆႇလႄႈ ၵုင်းထဵပ်ႈၶႃႈၼေႃႈ ယူႇလၢႆတီႈ တီႈလၢႆတၢင်းၵေႃႈ တီႈၶဝ်မႃးတူၺ်းႁဝ်းၶႃႈ တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈၼႆ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ႁႂ်ႈယူႇလီမီးငိုၼ်း ႁႂ်ႈပေႃးလႆႈတိူဝ်းတွၼ်းၵႂႃႇဝၼ်းတၢင်းမိူဝ်းၼႃႈၶႃႈၼေႃႈ။ ၸွပ်ႈယဝ်ႉ ၼွင်ႉယိင်းဢိူၺ်း။ ပဵၼ်ၼွင်ႉယိင်းဢိူၺ်းၼႆႉ ၼွင်ႉၵေႃႈ ပဵၼ်ဢၼ်ၶွင်ႉၸွမ်းပီႈသေလႄႈၼႆႉ ပိူၼ်ႈၼႆႉၵေႃႈ ႁႃဝၼ်းၵၼ်ၵႂႃႇလီ တၢင်းၼႆႉၼႃႇ ၼွင်ႉၼႆႉ။ ဢေႃႈၶႃႈ ပီႈၸမ်ႉတေဢွၼ်ၼွင်ႉၵေႃႈလႄႈ တၢင်းၼႆႉၶႃႈ မိူဝ်ႈလႂ် တၢင်းၼႆႉ ၼွင်ႉႁဝ်းၵႂႃႇဝႆႈၽြႃး တၢင်းၼႆႉ ၼွင်ႉယိင်းဢိူၺ်း မႃးလႄႈ။ ဢေႃႈၶႃႈ ပီႈ။ ဢေႃႈၶႃႈ ၵူၼ်းတူၺ်းမၼ်းတဵမ် ၼွင်ႉဢိူၺ်း ၵူၼ်းဢဵတ်းၵေႃႉၼႆႉ ၼႃႇပႆဝႃႈ ၶႃႈ ဢေႃႈၶႃႈ ၼႃႇ ၵမ်းတေတူၵ်းၸႂ် ဢေႃႈ ၵမ်းတေတူၵ်းၸႂ် ၼွင်ႉယိင်းဢွၼ်ႇၼႃႇ ႁဝ်းပီႈတေႁၵ်ႉယိင်ႈၵႂႃႇ မိူဝ်ႈၶဝ်ပဵၼ်ၵူၼ်းႁိူၼ်းၼႃႈၵၼ်ၼေႃႈ။ ယွၵ်ႇလႅၼ် ၼွင်ႉယိင်းဢိူၺ်း ႁၵ်ႉတႄႉ ၶႃႈတႄႉ ပွႆႇပႅတ်ႈတီႈ ပွႆႇပႅတ်ႈ ပွႆးသင်ႇၵၢၼ်းၵထိၼ်ႇ တီႈမႄႈႁွင်ႈသွၼ်ၼႆၶႃႈၼေႃႈ။ ဢၼ်ၼႃႇ ဢၼ်ၼႆႉႁဝ်း ပီႈၼႆႉၵေႃႈ တေႁၵ်ႉ ၸႂ်ၼႆၶႃႈၼေႃႈ။ မႂ်ႇသုင်မိူၼ်ၵၼ်ၶႃႈ။ ႁဝ်းပီႈၼႆႉၵေႃႈ တေႁၵ်ႉပႅင်းႁၵ်ႉႁႅင်းယႂ်ႇၼမ်ၼႃႇၵူၺ်း။ မႂ်ႇသုင်မိူၼ်ၵၼ်ၶႃႈ။ ၵူၼ်းလႆႈၺႃးသဵတ်ႈၸႃႇမႃးၽၢတ်ႇလႆႈၶႃႈ။ တႃႇၼႃႇပီႈသူတႄႉ ပေႃးဝႃႈမႃးထိုင် ပေႃးဝႃႈသူလႄႈၶဝ်တႄႉ ၶိုၼ်းမႃးဢၼ်ႁူမ်ႈ ဢၼ်ၼႆႉဢမ်ႇၸႂ်ႈၶႃႈ ပဵၼ်ၸဝ်ႈသႅင်လႅင်းမႂ်ႇ တၢင်းပဵင်းလူင်ၼႆႉဢေႃႈ မႃးၸွႆႈၶႃႈ။ ပဵၼ်ၸဝ်ႈသႅင်လႅင်း ၵူၼ်းလူင်ၶိူဝ်းတႆးၽွင်ႈ မႃးၸွႆႈၶႃႈ။ ပဵၼ်ပွႆးတၢင်းမႄႈႁွင်ႈသွၼ်ၼႆႉဢေႃႈ ပဵၼ်ပွႆးတၢင်းမႄႈႁွင်ႈသွၼ် ပဵၼ်ပွႆးသင်ႇၵၢၼ်းၵထိၼ်ႇၼႆၶႃႈဝႃႈၼေႃႈ။ ပီႈၸၢႆးၵၢၼ်းလူႇဢႃႈ ၼွင်ႉပႂ်ႉၵိၼ်ၶဝ်ႈမုၼ်းသူ ဢၼ်ဝႃႈလီလီမွႆႈမွႆႈ သူမႃးၵေႃႈ ႁႅင်းသူၵႂႃႇလႄႈၼႆ။ ၶႂ်ႈၵေႃႈႁူႉ သူၵႃႈတႃၼႆႉ။ ပီႈၸၢႆးၵၢၼ်းလူႇ ၶႂ်ႈၼႃႇ ပီႈၸၢႆးၵၢၼ်းလူႇ။ ႁႃး ၼွင်ႉႁႂ်ႈပီႈၵႂႃႇသိုဝ်ႉၶဝ်ႈမုၼ်း ႁဵတ်းသင်ပီႈမႃးၵဝ်း ၼွင်ႉယိင်းၼႆႉယူႇလႃႇပီႈ။ မၼ်း ၸႂ်ႈၸိူင်ႉၼၼ် ၼွင်ႉယိင်းဢိူၺ်း။ ၸႂ်ႈ ၼွင်ႉမႃးလႆႈမႃးႁၼ်ၵပ်းတႃ ပေႃးဝႃႈ ႁၼ်ပီႈလႄႈတင်းၼွင်ႉ ၼွင်ႉသၢဝ် ၼွင်ႉၸိုဝ်ႈသင်လႃႇပီႈ။ ၸိုဝ်ႈၼွင်ႉၶမ်းၼူၼ်းၶႃႈပီႈ။ ၼွင်ႉမႃးလႄႇပွႆးႁႃႉ ၼွင်ႉမႃးၵဝ်းၽူဝ်ပီႈႁႃႉ ၼွင်ႉဢိူၺ်း။ ဢေႃႈ မိူဝ်ႈၼွင်ႉမႃးတႄႉ ၼွင်ႉဢဵတ်းဢၢၼ်းမႃးလႄႇပွႆးၶႃႈပီႈ မႃးၸွမ်းတၢင်းႁဝ်းလႄႈ ၶႂ်ႈမႃးႁူပ်ႉမႃးၺႃး ၵေႃႈပဵၼ်ပီႈၸၢႆးတၼ်းလူႇၶႃႈၼႆ သမ်ႉဝႃႈ ပဵၼ်မီးၵေႃႉႁၵ်ႉၵေႃႉပႅင်းၼႆၶႃႈၼႃႇပီႈ ၵေႃႈ မေႃၵႂၢမ်းပီႈၸၢႆးတၼ်းလူႇလႄႈ ပီႈၸၢႆးတၼ်းလူႇ ၼွင်ႉၶမ်းၼူၼ်းၼႆၶႃႈၼေႃႈ။ ၼွင်ႉၶမ်းၼူၼ်းၶႃႈ။ တုမ်ႉယၢမ်းၵၼ် ႁၢမ်ႈလၢတ်ႈတေႃႇၵၼ်ႁႂ်ႈၼႆ သူၵေႃႈ။ ပီႈၸၢႆးတၼ်းလူႇၼႆႉ ၼွင်ႉၸမ်ႉပူၼ်ႉပွင်ႇၶႃႈယဝ်ႉၼႆပီႈ ႁဵတ်းသင်ၶႃႈလႃႇပီႈ။ မိူဝ်ႈတၢင်းပီႈဝႃႈႁၵ်ႉၼွင်ႉၵေႃႉလဵဝ် ပီႈဝႃႈပေႃးမီးလုၵ်ႈမီးလၢင်းမႃး ပီႈဝႃႈဢမ်ႇပႅတ်ႈဢမ်ႇပႅတ်ႈၼွင်ႉၼႆ ႁဵတ်းသင်လႄႈ ပီႈသမ်ႉၵႂႃႇႁႃၶဝ်ႈၶူဝ်းမႂ်ႇထႅင်ႈၶႃႈလႃႇ ပီႈၸၢႆးတၼ်းလူႇ ၼွင်ႉပွင်ႇၸႂ်ၶႃႈပီႈ။ ၼွင်ႉယိင်းဢိူၺ်းၼႆႉ သူဢိူၺ်း မိူဝ်ႈၵႆႈႁဝ်းၵေႃႈလၢတ်ႈသူယူႇၼႃႇၼႃႇ ႁဝ်းတေၵႂႃႇတီႈပွႆးၼႆႉ ၵႂႃႇသူးတွင်း ၵႂႃႇလွင်းမွၵ်ႇႁႂ်ႈၼႃႈႁိူၼ်းတႃယေးႁဝ်းၼၼ်ႉ သမ်ႉၵေႃႈတေလႆႈ မၼ်ႈၵိုမ်းသၢမ်ၶႃၵဵင်းယၼ်မၼ်း ဢၼ်ဝႃႈၼၼ်ႉဢေႃႈ ၼွင်ႉယိင်းဢိူၺ်း။ သူၵေႃႈယိၼ်းႁူလႃႇ မိူဝ်ႈၵႆႈႁဝ်းဝႃႈသူၼၼ်ႉၼႃႇ။ ၼွင်ႉပွင်ႇၸႂ်ၶႃႈ ပီႈဢိူၺ်း ၸွင်ႇၵေႃႈ ဢမဵဝ်းႁူဝ်ၸႂ်ၵူၼ်းၸၢႆးၼႆႉ ပိူၼ်ႈဝႃႈမိူၼ်ၼင်ႇၽႃၵိၼ်ၸဵင်ႇ မၢင်မႅၼ်ႈတႄႉၶႃႈယဝ်ႉ။ ဢေႃႈၶႃႈ။ ၼွင်ႉၵေႃႈ မီး ပွင်ႇၸႂ် မေႃၵႂၢမ်းပီႈၸၢႆးတၼ်းလူႇၶႃႈၼေႃႈ လႄႈၵေႃႈ မီးမေႃၵႂၢမ်းပီႈၶမ်းၼူၼ်းႁဝ်းၶႃႈ မီးမေႃၵႂၢမ်းႁဝ်းၶႃႈ ပီႈၼၢင်းၶမ်းလဵၵ်ႉႁဝ်းၶႃႈၼေႃႈ မီးလၢႆၵေႃႉလၢႆၵူၼ်းၶႃႈ။ ပီႈသမ်ႉလၢတ်ႈၼွင်ႉဝႃႈ ပီႈတေဢမ်ႇမီးၵေႃႉလႂ် ပီႈတေႁၵ်ႉၼွင်ႉၵေႃႉလဵဝ်ၼႆ ပီႈဢိူၺ်း ႁဵတ်းၸိူင်ႉႁိုဝ်လႄႈ ပီႈသမ်ႉၵႂႃႇမီးၵေႃႉမႂ်ႇထႅင်ႈၶႃႈလႃႇ ပီႈဢိူၺ်း။ ၼွင်ႉယိင်း သူဢိူၺ်း သူ ဢၼ်ၼႆႉမၼ်းပဵၼ် ဝူတ်ႈႁွင်းဢယွင်းဝၼ်းလင် ႁဝ်းထိုင်မႃးႁူပ်ႉမႃးၺႃးၵၼ်ၼေႃႈ သူၵေႃႈ ၸၢင်ႈႁဵတ်းႁိုဝ်လႃႇၼႆ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီဝႃႈ သူဝႃႈ ယဵၼ်းသဵဝ်ႈလႄႈ သူ ယဵၼ်းသဵဝ်ႈလႄႈ။ ယဵၼ်းလႄႈဝႃႈ သူ သူပဵၼ်လႄႈ သူလႃႇ သူ။ တူၺ်းလူး လုၵ်ႈႁၵ်ႉၵေႃႈ မၼ်ႈၸႂ်ၸိူင်ႉၼၼ် သူမၼ်ႈၸႂ်ၸိူင်ႉၼၼ် သူၵေႃႈႁဝ်းၶႃႈ သူဢိူၺ်း တူၺ်းလူး လုၵ်ႈႁၵ်ႉၼႆႉ တႃႇတဵမ်တဵမ်ၼၼ်ႉ သူယႃႇပေဝူၼ်ႉၼမ်လႄႈ သူဢိူၺ်း။ မႃးၶႃႈ မႃးၶႃႈ။ ႁဵတ်းသင် ပီႈမီးဝႆႉမႅင်းၼၵ်းၼေႃႈ ပီႈၵၼ်ႁၢင်ႈ ႁႃထႅင်ႈမႄႈတႆး ဢၼ်မႄႈတႆးၼၼ်ႉၼေႃႈ ပဵၼ်ၸႂ်လဵၵ်ႉလိူၼ် ဢမ်ႇပေႃးၶႂ်ႈ ပဵၼ်။ မီးယူႇၶႃႈ မီးယူႇၶႃႈ။ ယႃႇပေဝႃႈၼၼ်လႄႈ သူဢိူၺ်း ယႃႇပေဝႃႈၼၼ်လႄႈ မၼ်းၸၢႆးႁိုဝ်လႃႇ မၼ်းပဵၼ်ၵႂႃႇယဝ်ႉ ၼွင်ႉယိင်းဢိူၺ်း ၼွင်ႉယိင်းဢိူၺ်း ယႃႇ မႂ်းၸႂ်လီလီၼႃႇ ၼွင်ႉၼႃႇ။ တူဝ်လႃႈ လုၵ်ႈၼွင်ႉပီႈၸဝ်ႈ ႁဝ်းတေလႆႈမၼ်းၶႄႇဝႃႈ ႁဝ်းၼွင်ႉပဵၼ်ၵေႃႉၵမ်ႇမႃႇလဝ်ႈ တူၺ်းလူး သူပီႈၵိၼ်လဝ်ႈၼႆၵေႃႈ ႁဝ်းၼွင်ႉႁိုဝ်ပွင်ႇ ၵမ်းၼႆႉ ႁဝ်းၼွင်ႉယွမ်းႁွင်ႉႁႃပီႈၸၢႆးၵေႃႈၼေႃႈ ၵႂႃႇဢုပ်ႇတေႃႇ သၢဝ်ထႅင်ႈတၢင်း သၢႆတၢင်း ၵႂႃႇလႃႈ သူ။ ဢေႃႈၶႃႈ ဢၼ်ၼႆႉၶႃႈ ယဝ်ႉတူၺ်းဝႆႉၶႃႈၼႃႈ ၵူၼ်း ဢမ်ႇဝႃႈလဵၵ်ႉတေႃႇယႂ်ႇမႂ်ႇၵဝ်ႇၶႃႈၼေႃႈ တူၺ်းဝႆႉၶႃႈၼႆႉ တၢင်းႁၵ်ႉၼႆႉ သၢမ်ၶႃၵဵင်းၼႆႉ မၼ်းမၼ်ႈၼႆၶႃႈၼႃႈ တႄႉတၢင်းႁၵ်ႉၼႆႉ ပေႃးသၢမ်ၶႃၼႆႉ မၼ်းဢမ်ႇမၼ်ႈၼႆၶႃႈၼေႃႈ တူၺ်းၶႃႈ တူၺ်းၶႃႈ။ ယႃႇဝႃႈၼၼ်လႄႈ ၼွင်ႉပီႈဢိူၺ်း။ ၼွင်ႉၶႃႈၼႆႉၵေႃႈ ပီႈလီပၼ်ၼွင်ႉလႄႈၼႃႈ ၼွင်ႉဢိူၺ်း။ ဢေႃႈ ပီႈဢၼ်ၼႆႉ ၼွင်ႉတႄႉ ႁူႉဝႃႈၶဝ်မီးၵေႃႉႁၵ်ႉၵေႃႉပႅင်းဢႃႈၼႆ ၼွင်ႉၵေႃႈတေဢဝ်ၶႃႈလႃႈ ပီႈၵေႃႈ သိုဝ်ႈပေႃးႁူႉဝႃႈၶဝ်မီးလုၵ်ႈမီးမေးဢေႃႈၶႃႈလူး။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ပီႈ ၼွင်ႉဢဝ်ၶႃႈ ၼွင်ႉၶႂ်ႈၽိတ်းသိၼ်ၶႃႈၼႄႈ။ မဵဝ်းၵူၼ်းၸၢႆးၼႆႉ ပဵၼ်ၸိူင်ႉၼႆဝႆႉၼေႃႈ မဵဝ်းၵူၼ်းၸၢႆးၼႆႉ မိူဝ်ႈပႆႇမီးလုၵ်ႈၼႆႉ ႁၵ်ႉၼႃႇ ႁၵ်ႉၼႃႇ ၵႂႃႇၼႃႇ ၵႂႃႇၼႃႇ ပေႃးမီးလုၵ်ႈမီးလၢင်းမႃး ပၢၵ်ႇၵႂႃႇၼႆ ပဵၼ်ၸိူင်ႉၼႆ ၵမ်ႈၽွင်ႈ ဢဝ်ၽူဝ်ၼႆႉၵေႃႈ လႆႈပၢႆႈ ဢေႃႈၶႃႈ ၼႆ ဢမ်ႇဝႃႈလဵၵ်ႉတေႃႇယႂ်ႇမႂ်ႇၵဝ်ႇ ယႃႇပေႁဵတ်းၸိူင်ႉၼႆၶႃႈၼေႃႈ။ ၼႆၵေႃႈ ဢဝ်တႄႉမၼ်းမႃးႁဵတ်းၼႄၼႆၶႃႈၼေႃႈ ပီႈၼွင်ႉႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ မီး မီးယဝ်ႉ ယႃႇပေၶႂ်ႈလႆႈထႅင်ႈၼႆၶႃႈၼေႃႈ။ မီးဢေႃႈ မီးသီႇၶမ်ႈၶႃႈ။ ၶမ်ႈၼႆႉပဵၼ်ၶမ်ႈလႅၵ်ႈ ၶမ်ႈထီႉၼိုင်ႈၶႃႈ။ မီးသီႇၶမ်ႈ ၸူၼ်ထိုင်ဝၼ်းထီႉ 10 ဢေႃႈ။ မၼ်းမီးၵၢၼ်ၽၢၼ်ႇၼမ် ဢေႈ ၵူႈၵေႃႉ။ မီးသီႇၶမ်ႈၶႃႈ။ ပၢၵ်ႇၵေႃႈပဵၼ်လူမ်း မဵဝ်းၵူၼ်းၸၢႆးၼႆႉ မဵဝ်းၶႃႈၶဵဝ်ၵၢင်ၵွင်ႈ ပေႃးလူမ်းထွင်ႇၵေႃႈ ၶွၼ်ႉၵႂႃႇတၢင်းသၢႆႉတၢင်းၶႂႃ တီႈၼႆႈၶႃႈၼႃႇၼႆ။ မိူဝ်ႈၵႆႈတႄႉဝႃႈ လႃႈ ႁၵ်ႉၼႃႇပႅင်းၼႃႇ မီးလုၵ်ႈမီးမေး ၵမ်းၼႆႉ ဢၼ်ဢုမ်ႈႁူဝ်ၼႆႉ ဢၼ်ႁွပ်ႇႁူဝ်ၼႆႉ မိုဝ်းသူၼႆႉ သူဢမ်ႇတၼ်းၵႂႃႇႁဵတ်းမိူဝ်ႈလႂ်ၶႃႈၼႄႇ။ လဵဝ်တႄႉ ႁဝ်းၵေႃႈဝႃႈ မီးၼႆၵေႃႈ ႁဝ်းၵေႃႈယွမ်းႁပ်ႉယူႇၼႃႇ ၼွင်ႉယိင်းဢိူၺ်း။ ၵူၺ်းၵႃႈ ၼင်ႇႁိုဝ် ပေႃးတေ တူၺ်းဝႆႉၶႃႈၼႃႇ ဢမ်ႇဝႃႈပဵၼ်မႄႈယိင်း ဢမ်ႇဝႃႈၵူၼ်းၸၢႆးၶႃႈၼေႃႈ။ သၢမ်ၶႃၵဵင်းၼႆႉ မၼ်းမၼ်ႈယူႇတႄႉၼႆၶႃႈၼေႃႈ။ တႄႇဝႃႈ တၢင်းႁၵ်ႉၼႆႉ တေမီးသၢမ်ၵေႃႉၼႆႉ မၼ်းယူႇလႆႈၼႆၶႃႈၼေႃႈ။ ၵေႃႈၼင်ႇမေးပီႈ မႃးၸွမ်းၶႆႈမႃးလႆႈ မီးလုၵ်ႈမီးမေး မီးသင်ၸွမ်းၵၼ် မီးလုၵ်ႈၸွမ်းၵၼ်ၼႃႇ ယင်းပီႈယင်းပႅတ်ႈမႃးလႆႈ ပီႈယင်း ၶဝ်ယင်းပၢႆႈပီႈၵႂႃႇလႆႈ။ ၼွင်ႉႁၢၼ်ႉပဵၼ်သၢဝ်ၼႆႉ မႃးလႄႇၼႂ်းပွႆးၼႂ်းလၢမ်း ယင်းပႆႇလႆႈမီးပွႆးပၢင်ၶႅၵ်ႇၸွမ်းပီႈ ပႆႇမီးလုၵ်ႈမီးလၢင်း ၼွင်ႉၵေႃႈဢမ်ႇဢဝ် ပီႈၵေႃႈမိူဝ်းယဝ်ႉ။ လဵဝ်ၼႃႇ ၼႆႉၵေႃႈ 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 ႁဝ်း လႅင်း လႅင်းတၢင်ၸႂ် သူၵေႃႈ ဢမ်ႇပွင်ႇဢႃႈၶႃႈ ဢမ်ႇပွင်ႇၶႃႈ ပီႈဢၼ်ၼႆႉ ပဵၼ်ၸိူင်ႉႁိုဝ်ၵေႃႈ ၼွင်ႉတႄႉ ၽိူဝ်ႇၽိတ်းၵၼ်ၼႆ သူတႄႉ ၼွင်ႉၽိတ်းၶဝ် ယႃႇၵူႈလိူင်သၢမ်ႁႅင်း ၼွင်ႉၵေႃႈဢမ်ႇဢဝ်ၶႃႈ ၵူၼ်းမီးလုၵ်ႈမီးမေးၼႆႉ ပီႈၵႂႃႇၶႃႈ ဢမ်ႇဢဝ်ၶႃႈ ၼွင်ႉမိူဝ်းဢဝ်ၶႃႈၼႃႈ။ ဢူၺ်း ၼႆႉ ယူႇဝႃႈတေလႆႈသွင်ၵေႃႉ ၵဵပ်းတွင်းဝႆႉၼႂ်းၸႂ်ၶႃႈ ၵူႈၵေႃႉၶႃႈ တီႈၶဝ်ႈမႃးတူၺ်းၶႃႈၼေႃႈ။ သၢမ်တၢင်းႁၵ်ႉၼႆႉ မၼ်းၼမ်မၼ်းၵိုမ်းၼႆၶႃႈၼေႃႈ။ ပေႃးႁဝ်းမီးယူႇယဝ်ႉၵေႃႈ ယႃႇပေၶႂ်ႈမီးထႅင်ႈၼႆၶႃႈၼေႃႈ။ ပိူၼ်ႈဝႃႈၼေႃႈ လွင်ႈတူၺ်းလုၵ်ႈၵေႃႈ သမ်ႉလႆႈဢုမ်ႈလႆႈႁွပ်ႇဝႆႉယူႇၵေႃႉလဵဝ်ၼႆႉ မႄႈၵေႃႈသမ်ႉ ဝႃႈဢမ်ႇႁပ်ႉၶၢမ်ႇလႆႈယဝ်ႉၼႆႉ ပဵၼ်ႁိုဝ်လႃႇၼႆႉ။ ဢမ်ႇႁဵတ်းၶႃႈ ဢမ်ႇႁဵတ်းၶႃႈ ဢမ်ႇမီးၶႃႈ။ ပေႃးမီးၵေႃႈ ဢမ်ႇမီးသွင်ၶႃႈ၊ ပေႃးမီးသွင်ၵေႃႈ ဢမ်ႇမီးသၢမ်ၶႃႈ။ ဢၼ်မီးၶႃႈ မီးၵေႃႉလဵဝ်ၵေႃႈ ပေႃးၶႃႈ၊ ဢၼ်မီးသွင်ၵေႃႉ သၢမ်ၵေႃႉၶႃႈ။ ဢေႃႈၶႃႈ ပေႃးမီးၵေႃႈ ယႃႇပေႁဵတ်းၸိူင်ႉၼႆၶႃႈၼႃႈ။ တွင်းထွမ်ႇၶႃႈၼႃႈ။ ပိူၼ်ႈႁဵတ်း ပိူၼ်ႈဢဝ်လွင်ႈတီႈမၼ်းမႃးႁဵတ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ၊ ၵၢပ်ႈပၢၼ်ၾဵတ်ႉပုၵ်ႉ ၵၢပ်ႈပၢၼ်လၢႆးၼႆႉၶႃႈၼေႃႈ၊ ၵၢပ်ႈပၢၼ်ၼႆႉ ပဵၼ်ထႅၵ်ႉၼူဝ်ႇလူဝ်ႇၸီႇတင်းၼၼ်ႉၼႆႉၶႃႈၼေႃႈ။ ၵေႃႈႁႂ်ႈ တူၺ်းယဝ်ႉၵေႃႈ ႁႂ်ႈမေႃဝႄႈၼႆႉၶႃႈၼေႃႈ လွင်ႈၸိူင်ႉၼႆၼႆႉ။ ၵႂၢမ်း ၵႂၢမ်း ဢေႃႈၶႃႈ ၸႂ်ႈယဝ်ႉၶႃႈ ယိၼ်းၸူမ်းၸွမ်းမိူၼ်ၵၼ်ၶႃႈ။ ၼင်ႇႁိုဝ် ပၢၼ်ၵဝ်ႇဢမ်ႇပၼ်ႁၢႆ ပၢၼ်မႂ်ႇႁႂ်ႈၶိုၼ်ႈၵၢပ်ႈ ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ။ ၸင်ႇၵွႆႈ ပဵၼ်တႆးၼႆၶႃႈၼေႃႈ ႁဝ်းပီႈၼွင်ႉတႆး ဢမ်ႇဝႃႈပၢၼ်ၵဝ်ႇပၢၼ်မႂ်ႇၶႃႈ ပေႃးဝႃႈပဵၼ်ၽိင်ႈထုင်းတႆးႁဝ်း ၸႃႉတေၼမ်လိူဝ်တေဢေႇၼႆၶႃႈ။ ပဵၼ်သရေႇတႆးႁဝ်း မဵဝ်းမဵဝ်းၼႆၶႃႈၼေႃႈ။ ပေႃးဝႃႈမီးၶၢဝ်းယၢမ်းတၼ်းၵေႃႈ မႃးၸွႆႈၵၼ်လႆႈၶႃႈ။ ၶႂၢင်ဢပိူဝ်ႇဢေႃႈ လႆႈပဵၼ်ဝတ်ႉႁွင်ႇ ဢၵျွင်း တၢမ်မႃးဝၼ်းပႃႇလင်။ ဢေႃႈၶႃႈ ၼႆႉဢဝ်ၼႆႉၵႂႃႇ ဢဝ်ဢၼ်တီႈပိူၼ်ႈႁဵတ်းၼႄၼႆႉၵေႃႈ ၵႂႃႇဝူၼ်ႉတူၺ်းၼႆၶႃႈၼေႃႈ။ တီႈဢၼ်ၸႃႉမီးလုၵ်ႈမီးမေးၼႆႉၵေႃႈၶႃႈၼေႃႈ ယႃႇပေႁႂ်ႈမီးထႅင်ႈၼႆၶႃႈၼေႃႈ။ ဢၼ်ပိူၼ်ႈလီ ဢၼ်ပိူၼ်ႈႁၢင်ႈလီ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ ပိူၼ်ႈလီဢမ်ႇတၢၼ်ႇမေးႁဝ်းလီ ပိူၼ်ႈလီဢမ်ႇတၢၼ်ႇမေးႁဝ်းႁၢႆႉ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ။ မေးႁဝ်းၼႆႉ မေးႁဝ်းၼႆႉ ပဵၼ်ၸိူင်ႉႁိုဝ်မႃး ၶဝ်ၵေႃႈၼႆၶႃႈ ၶဝ်ၼႆႉၶႃႈၼႃႇ ပဵၼ်ၵူၺ်း သင်ႇၵၢၼ်းၵထိၼ် တီႈဝတ်ႉလွႆၵွင်းမူး မႄႈႁွင်ႈသွၼ်ၼႆၶႃႈၼေႃႈ။ မႃးၶႃႈ မႃးၶႃႈ ၵမ်းလိုၼ်းသုတ်းမႃးၵေႃႈ တေလႆႈယူႇၵေႃႉလဵဝ်ၼႆၶႃႈၼေႃႈ။ ပေႃးႁဝ်းဝႆႉလၢႆၽၢႆႇၵၢႆႇလၢႆၸႂ်ၼႆၼေႃႈ ႁၵ်ႉၽႂ်လၢႆၵေႃႉမႃးၵေႃႈ တေပဵၼ်ၸိူင်ႉၼႆၶႃႈယဝ်ႉ။ ၵမ်းလိုၼ်းသုတ်းမႃးၵေႃႈ ႁဝ်းၵေႃႈတေလႆႈယူႇၵေႃႉလဵဝ်ၵူၺ်းၼႆၶႃႈၼေႃႈ။ ယႃႇပေႁႂ်ႈမီးၶႃႈ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇၵေႃႉမႂ်ႇ လိူဝ် ၵေႃႈမီးယူႇယဝ်ႉၼႆၶႃႈၼေႃႈ။ ယႃႇပေႁႂ်ႈပဵၼ်ၸိူင်ႉၼႆ ဢမ်ႇဝႃႈယိင်းဢမ်ႇဝႃႈၸၢႆးၼႆၶႃႈၼေႃႈ။ မဵဝ်းၼႆႉတႄႉ ဢမ်ႇဢွၼ်ၶိုၼ်ႈမိူင်းၽီ တေလူင်းမိူင်းငရၢႆးၼႆၶႃႈၼေႃႈ။ ယႃႇပေႁႂ်ႈမီးၵၼ်ၵူႈၵေႃႉၶႃႈၼႃႈ။ တူၺ်းႁေၵေႃႈ ပေႃးဝႃႈဢၼ်ၽႂ်ၵေႃႈယဝ်ႉၶႃႈၼေႃႈ တီႈၶဝ်ႈမႃးတူၺ်းယဝ်ႉ တိုၵ်ႉပဵၼ်ၸိူင်ႉၼႆယူႇၼႆၵေႃႈ မူၼ်ႉမႄးၶႃႈၼႃႈ။ ၵေႃႉႁၵ်ႉႁဝ်း ဢမ်ႇဝႃႈမႄႈယိင်းၵူၼ်းၸၢႆး မိူၼ်ၵူၼ်းၸၢႆးၵေႃႈယဝ်ႉၶႃႈၼေႃႈ ၵႂႃႇႁၵ်ႉၺႃး မီးမေးယဝ်ႉၼႆၶႃႈၼေႃႈ။ ၵူၼ်းၸၢႆးၵေႃႈ ၵႂႃႇၺႃးမႄႈယိင်းထႅင်ႈၼႆၵေႃႈ သမ်ႉဝႃႈမႄႈဢမ်ႇႁၢင်ႈလီ ဢမ်ႇၸႂ်ႈမႄႈဢမ်ႇႁၢင်ႈလီ မိူဝ်ႈဝၼ်းတီႈႁဝ်းဢဝ်ၶဝ်ၼၼ်ႉ ႁဝ်းလိူၵ်ႈဢဝ်ၶဝ်ၼၼ်ႉ ႁဝ်းၵေႃႈႁၢင်ႈၶဝ်ႁၢင်ႈလီလီ ႁၵ်ႉၶဝ်ဢမ်ႇၵႆဢဝ်ၶႃႈၼေႃႈ။ ၵူၼ်းယိင်းၵေႃႈမိူၼ်ၵၼ် ယႃႇပေဝႃႈၽူဝ်ႁဝ်းဢမ်ႇႁၢင်ႈလီၸိူင်ႉၼၼ် ယွၼ်ႉပိူဝ်ႈၶဝ်ႁၢင်ႈလီလႄႈ ႁဝ်းႁၵ်ႉၶဝ်ဢမ်ႇၵႆဢဝ်ၼႆၶႃႈၼေႃႈ။ ဝၼ်းလႅၵ်ႈၼၼ်ႉ ႁဝ်းၵေႃႈဝူၼ်ႉတူၺ်းထိုင်ဝၼ်းလႅၵ်ႈတီႈႁဝ်းႁၵ်ႉၵၼ် တီႈႁဝ်းၶႂ်ႈလႆႈၵၼ်ၶႃႈၼေႃႈ။ တူၺ်းလူး ဝတ်ႉတႃႇလေႃးၽ လေႃးၽလူင်ၼႆႉ မႃးၼႃႇၵေႃႈ ဢမ်ႇၸႃႉၼႃႇၼေႃႈ။ ၸိုင်ၸွင်ႇပေႃးလႆႈတၢင်းမႆႈတၢင်းပူဝ်ႇ ႁၢင်ႈဢၵေႃႈၵူၼ်းၼႃႇလဵဝ် ယၢမ်းတူဝ်လဵဝ်တႄႉ ၸိုင်ၸွင်ႇပေႃးလႆႈဢဝ်လုၵ်ႈလၢင်း ၼွင်ႉၼၢင်းဢၵေႃႈ ပဵၼ်မေးလႆႈၵူၺ်း သမ်ႉမႃးမီး ၵေႃႈ ယၢမ်းတူဝ်လဵဝ်တႄႉ ပဵၼ်လွင်ႈတၢင်းမႆႈတၢင်းပူဝ်ႇ သုမ်ႇမဝ်ယဝ်ႉ သုမ်ႇမႃးမႃး။ ယႃႇပေႁႂ်ႈပဵၼ်ၸိူင်ႉၼႆၶႃႈ။ မိူဝ်ႈႁၵ်ႉၵေႃႈ ႁၵ်ႉၸွမ်းၵၼ်ၶႃႈၼေႃႈ။ မိူဝ်ႈတေလိုမ်းၵေႃႈ ယႃႇပေႁႂ်ႈလႆႈလိုမ်းၵေႃႉလဵဝ်ၼႆၶႃႈၼေႃႈ။ ႁႂ်ႈယူႇၸွမ်းၵၼ် သုၵ်ႉသုၵ်ႉသိုပ်ႇပၢၼ်ၶႃႈၼေႃႈ။ ယႃႇပေႁႂ်ႈမီးလွင်ႈတၢင်းယၢၼ်ၶႃႈၼေႃႈ။ ႁဝ်းဝႃႈ ပီၼႆႉၵေႃႈ လေႃးၽ ၶႄႇဝႃႈ ဢၼ်ၵျႃႉမီး တၢင်းၽၢၼ်ႇၶဝ်ႈမႃး ႁဝ်းယင်းၸွႆႈၵၼ်ပေႉၶႃႈၼေႃႈ။ ပေႃးမီးၵူၼ်းၶဝ်ႈမႃးၵေႃႈ ႁဝ်းလူဝ်ႇၸွႆႈၵၼ်ပေႉ ပိူၼ်ႈဝႃႈၼၼ်ၶႃႈၼေႃႈ။ ၸွႆႈၵၼ်ပေႉ ယႃႇပေႁႂ်ႈမီးၵေႃႉထီႉသွင်ထီႉသၢမ်ၶဝ်ႈမႃးၶႃႈ။ လဵဝ် ပဵၼ်လွင်ႈတၢင်း ဢဝ်ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈၸွႆႈပၼ်ႁႅင်းၸႂ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈ။ သင်ဝႃႈလုၵ်ႈဢိူၺ်းၼႃႇ ဝႆႉၸႂ်လီလီလႄႈၼႃႇ ပေႃးၼႃႇ ဝႆႉၸႂ်သိုပ်ႇမႃးဝၢင်းမိူင်းၽီ သိုပ်ႇမႃးပီမိူင်းၵူၼ်း တႃႇမူၼ်းလုၵ်ႈဢိူၺ်းၼႃႇ ၸိုင်ဢၢႆႈၸဵဝ်းယႂ်ႇ ၸဵဝ်းႁူႉလင် တူၺ်းမေႃၵႂၢမ်းလီၵႂႃႇၶႃႈၼေႃႈ။ ဢဝ်ဝႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ၶမ်ႈၽုၵ်ႈၶမ်ႈႁိုဝ်းမႃးၵေႃႈ မီးႁႅင်းယူႇၼႆၶႃႈၼေႃႈ။ ယွင်ႈၵႆတူၺ်းၶႃႈၼေႃႈ။ ပေႃးၶႂ်ႈတူၺ်းၵူၼ်းထႆးၵေႃႈ မႃးတူၺ်းတီႈပွႆး သၢင်ႈၵၢၼ်ၵထိၼ်ႇ တီႈဝတ်ႉၵွင်းမူး မႄႈႁွင်ႈသွၼ်ၼႆႉၵေႃႈ လႆႈယူႇၼႆၶႃႈၼေႃႈ။ ႁူႉယဝ်ႉ လွင်ႈၵၢမ်ႇယေႇသု လူႉယဝ်ႉ ၶမ်းလုၵ်ႈ ပေႃႈ တေလႆႈတၵ်းၶၢမ်ႇ ဢဝ်ဝူၼ်ႉမိူင်းႁႃၵၢင်။ ထၢမ်မႃးလုၵ်ႈဢိူၺ်း ပေႃႈ တေသမ်ႉမႃးၶိုၼ်းယိူင်ႈ ၶမ်းပေႃႈႁဝ်းၼႃႈလုၵ်ႈၼႃႈ မၼ်းၼႃႇ လွင်ႈၸိူင်ႉၼႆ တိုၼ်းဝႃႈ ဢမ်ႇၵျႃႉၼႃႇပေႃႈ ၽူႈတၵႃႇတေလႆႈတင်ႈ ပူႇၶီႇမဝ် ယဝ်ႉပေႃႈၶီႇမဝ်။ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ ပေႃးဝႃႈမီးလၢႆၵေႃႉ မီးလၢႆတၢင်းၼႆ ပိူၼ်ႈဝႃႈ မိူဝ်ႈတႄႉတႄႉ မိူဝ်ႈတႄႉတႄႉၵေႃႈ မီးၵျေႃႇၸႂ်ၼႆၶႃႈၼေႃႈ။ ပေႃးဝႃႈ မီးၵူၼ်းႁူႉၼမ်ႁၼ်ၼမ်မႃးယဝ်ႉၵေႃႈ ပဵၼ်လွင်ႈတၢင်းယၢပ်ႇၸႂ်ၼႆၶႃႈၼေႃႈ။ ဝၢႆးလိုၼ်းသုတ်းမႃးၵေႃႈ ပဵၼ်လွင်ႈတၢင်းမႆႈၸႂ်ၼႆၶႃႈၼေႃႈ။ ယူႇႁင်းၵေႃႉၵူၼ်းလဵဝ်ၼႆ ပေႃးပဵၼ်ၸိူင်ႉၼႆ ယႃႇပေၶႂ်ႈမီးၵေႃႉသွင်ၵေႃႉသၢမ် ယႃႇပေၶႂ်ႈထၢမ်ႁႃၵေႃႉသီႇၵေႃႉႁႃႈၶႃႈၼႃႈ။ ၵေႃႉၶဝ် မႃးၶႃႈ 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 တီႈမႄႈႁွင်ႈသွၼ် ဝတ်ႉတွႆႇၵွင်းမူးၶႃႈ ပဵၼ်ငၢၼ်းၵထိၼ်ႇၶႃႈ แวะมาให้กำลังใจได้ค่ะ คืนนี้ก็เป็นคืนแรกค่ะ คืนแรกของงาน มีสี่คืนค่ะ จนถึงวันที่ คืนวันที่ 10 เลยนะคะ คืนวันที่ 10 เป็นคืนสุดท้าย လုၵ်ႈဢဝ်ၼႆႉၵေႃႈ ယႃႇပေယိုၼ်ႈၸွမ်းပေႃႈႁဝ်း ၵွပ်ႈပိူဝ်ႈပေႃႈႁဝ်းၼႆႉ ႁူဝ်ၸႂ်ၼမ်ၼႃႇ ၼႆႉႁၵ်ႉၼိုင်ႈၼမ်ၵႃႈ ႁၵ်ႉသွင်ၽႅၵ်ႇၼႆႉ ၵမ်းလိုၼ်းမႃးသမ်ႉတေလႆႈ ပဵၼ်တၢင်းယၢပ်ႇမႆႈၸိူင်ႉၼႆၼႆႉ လုၵ်ႈယႃႇပေယိုၼ်ႈပေႃႈႁဝ်းၼႃႇ လုၵ်ႈယိင်းလုၵ်ႈၸၢႆးဢိူၺ်းၼႆႉ ဢၼ်တွၼ်ႈပေႃႈႁဝ်းၵေႃႈ တေလႆႈၶဝ်ႈထမ်းၼႂ်းၵၢၼ်သႃႇသၼႃႇ ၶမ်းၽြႃးပဵၼ်ၸဝ်ႈႁႅဝ်းလႄႈၼႆႉ ႁႂ်ႈၸဵဝ်းပဵၼ်လွင်ႈဢၼ်တီႈပေႃႈႁဵတ်းၽိတ်းပူၼ်ႉၵႂႃႇၸိူဝ်းၼၼ်ႉလႄႈၶႃႈ ၼႂ်းဝၼ်းၵဝ်ႇဝၼ်းလင်ပေႃးၼၼ်ႉ ႁႂ်ႈၸဵဝ်းပဵၼ်ၸဵဝ်းပူၼ်ႉသေၵမ်းၼႆႉ လုၵ်ႈဢိူၺ်း ၼႆႉ ပေႃးၼႆၵေႃႈ ႁတ်းလူဢွၼ်ၵၼ်မိူဝ်းယဝ်ႉၼႃႇ လုၵ်ႈဢိူၺ်း။